ၵႃႇလေႇၼ တႃႇၼံ တေတိ ႁႂ်ႈလူႇမႅၼ်ႈၶၢဝ်းမႅၼ်ႈယၢမ်းၼႆၵေႃႈ သွမ်းၼႆၵေႃႈ ၵၢပ်ႈယဝ်ႉ သွမ်းဝၼ်းၵေႃႈ တိုၵ်ႉတေၵၢပ်ႈၼႆၵေႃႈ ၸွင်ႇမႅၼ်ႈၶၢဝ်းၼႆႉ မႅၼ်ႈၼႃႇ။ ဢၼ်ၼၼ်ႉၵေႃႈ ပဵၼ်ၵႃႇလတႃႇၼယဝ်ႉဢႃႈ။ ၵႃႇလတႃႇၼ ဢၼ်ဝႃႈၼႆႉ လႆႈလူႇတၢၼ်းပၼ် ၵူၼ်းဢိုပ်းၵူၼ်းယၢၵ်ႈၵေႃႈႁိုဝ်လႄႈသင်၊ လႆႈလူႇတၢၼ်းပၼ် ၵူၼ်းယူႇဢမ်ႇလီၵိၼ်ဢမ်ႇဝၢၼ်ႁိုဝ်လႄႈသင်၊ လႆႈလူႇတၢၼ်းပၼ် ၵူၼ်းၵႂႃႇတႃႈပႆတၢင်းၸိူဝ်းၼၼ်ႉၵေႃႈႁိုဝ်လႄႈသင်၊ မၢၵ်ႇဝၢၵ်ႈတၢင်းၵိၼ်တၢင်းယမ်ႉ ဢွၵ်ႇမႃးၼႂ်းသူၼ်ၼႂ်းႁိူဝ်ႈႁဝ်းၸဝ်ႈၵဝ်ႇလႄႈ ဢဝ်လႆႈၵႂႃႇလူႇတၢၼ်းပၼ် တမ်ႈတီႈၽူႈဢၼ်ပုၵ်ႉၵူဝ်ႇ မီးသိၼ်မီးထမ်းၶဝ်ၸဝ်ႈၸိူဝ်းၼၼ်ႉၵေႃႈႁိုဝ်လႄႈသင်။ ပေႃးၼၼ်ၵေႃႈ ဢၼ်ၼၼ်ႉလႆႈဝႃႈ ၵႃႇလတႃႇၼၼႆ။ ၼၼ်ႉၵေႃႈ မိူဝ်ႈလဵဝ် တၵႃႇၶဝ်မႃးလူႇၼႆႉၵေႃႈ မႅၼ်ႈၶၢဝ်းယၢမ်းမၼ်းယဝ်ႉၼႃႇၼႆ ၵႃႇလတႃႇၼၼႆ။ ၵမ်းၼႆႉ ထႅင်ႈၶေႃႈထူၼ်ႈသီႇမႃးၼႆႉ ဢၼုၵ်ႉၵႁိတ ၵူၺ်းၸႂ်ၶႂ်ႈယုၵ်ႉယွင်ႈႁွင်ႉယေႃး ၸွႆႈထႅမ်သေလႄႈလူႇၼႆ ၼႆႉၵေႃႈပႃးမႃးယဝ်ႉဢႃႈ။ ၵႅၼ်ႇသူးၶႂ်ႈၸွႆႈထႅမ်ၸဝ်ႈၶဝ် ဢၼ်မီးယူႇတီႈ တိူၵ်ႈလိၵ်ႈလူင်သွင်တိူၵ်ႈၼႆႉလႄႈ ၸင်ႇၵွႆႈဢွၼ်ၵၼ်ၽႅဝ်မႃးသေ ၵၢပ်ႈလူႇၼႆ ဢၼုၵ်ႉၵႁိတ ၸိတ်ႉတတႃႇၼ ၼႆႉၵေႃႈၶဝ်ႈပႃးယဝ်ႉ။ ၵမ်းၼႆႉ ထႅင်ႈၶေႃႈထူၼ်ႈႁႃႈမႃး လၢႆးလူႇတၢၼ်း ၽူႈလီၵူၼ်းမျၢတ်ႈၶဝ်ၼၼ်ႉ ဢတ်ႉတႃႇၼႃႇယသ ပရႃႇယသ ဢၼုပႁတ်ႉသ တႃႇၼမ်ႇ တေတိ တူဝ်ၸဝ်ႈၵဝ်ႇၼၼ်ႉၵေႃႈ ယႃႇပေႁႂ်ႈတုမ်ႉတိူဝ်ႉ ယႃႇပေယွင်ႈတူဝ်ၵဝ်ႇသေလႄႈလူႇ။ ပရႃႇယသ ပိူၼ်ႈတၢင်ႇၵေႃႉၼၼ်ႉၵေႃႈ ဢၼုပႁတ်ႉသ ယႃႇပေႁႂ်ႈတုမ်ႉတိူဝ်ႉ ယႃႇပေသႄႉၼႄးပိူၼ်ႈ ၸိူဝ်းဢၼ်ပိူၼ်ႈဢမ်ႇလူႇလႆႈၼႆ။ ၼႆႉပဵၼ်လၢႆးၽူႈလီ လၢႆးလူႇတၢၼ်း ၽူႈလီၵူၼ်းမျၢတ်ႈၶဝ်ယဝ်ႉၼၼ်ႉ။ ၼႆႉၵေႃႈ ၸွင်ႇတၵႃႇၶဝ်သႄႉပိူၼ်ႈႁိုဝ်လႃႇ။ ဢမ်ႇသႄႉၼေႃႈ။ ႁဝ်းၵေႃႈယင်းမႃးလူႇလႆႈ ဢၼ်ဝႃႈၼၼ်ႉၼႃႇ ၸွင်ႇမီးႁိုဝ် ၼမ်ႉၸႂ်သဵၼ်ႈၼၼ်ႉ။ မီး ပိူၼ်ႈၵေႃႈမႃးၼင်ႇႁဝ်း ႁဝ်းၵေႃႈမႃးၼင်ႇပိူၼ်ႈ ဝႆႉၸႂ်ပၼ်ၸိူင်ႉၼၼ်လႄႈၼေႃႈ။ ပေႃးပဵၼ်ၼၼ်ၵေႃႈ ပဵၼ်လၢႆးလူႇတၢၼ်း ၽူႈလီၵူၼ်းမျၢတ်ႈယဝ်ႉၼႆ။ ဢၼ်ၼႆႉ တွၼ်ႈၼႆႉ ၸဝ်ႈၶိုၼ်းမႄးႁူပ်ႉႁပ်ႉယုၵ်ႉယၢင်ႇႁေ လၢတ်ႈၵႂႃႇလႄႈ လွင်ႈတႃႇၼတၢင်းလူႇ ဢၼ်တၵႃႇၶဝ်ႁဵတ်းသၢင်ႈၼႆႉ မိူဝ်ႈလဵဝ်ၼႆႉ ပေႃးၸိူင်ႉတေဝႃႈၵေႃႈ ၸိူင်ႉၸဝ်ႈဝႃႈၵႂႃႇ ၶေႃႈထူၼ်ႈသွင် မိူဝ်ႈၵႆႈ သတ်ႉထႃႇယတႃႇၼ တၢင်းယုမ်ႇယမ်ၼၼ်ႉၼႃႇ မၼ်းလူဝ်ႇၼႃႇ။ ပေႃးဢမ်ႇမီးတၢင်းယုမ်ႇယမ်ၼႆ မၼ်းမိူၼ်ၸိူင်ႉၵူၼ်းမိုဝ်းပုတ်းဢွၵ်ႇၼၼ်ႉ မၼ်းႁဵတ်းသင်လႆႈ။ မိူဝ်ႈပီ 2011 ၼၼ်ႉ ၸဝ်ႈၶဝ်ၽႅဝ်ၵႂႃႇတီႈဢိၼ်ႇတိယ ၵႂႃႇႁၼ်ၵူၼ်းတိၼ်ပုတ်းမိုဝ်းပုတ်းဢွၵ်ႇၵေႃႈ ပုတ်းၶရုတ်ႉဢွၵ်ႇဝႆႉ ၵိူတ်ႇပႃးမႃးၼႂ်းတွင်ႉမႄႈ တိၼ်ၵေႃႈပုတ်း ပုတ်းတီႈငဝ်ႈၶႃပုၼ်ႉၵမ်းလဵဝ်၊ မိုဝ်းၵေႃႈပုတ်း ပုတ်းတီႈငဝ်ႈၶႅၼ်ၵမ်းလဵဝ်၊ မီးတူဝ်ၶိင်းပုတ်းၶရုတ်ႉလူင်ဢေႈ။ ဢဝ်ဢူၵ်းမၼ်းထိုဝ်ၵႂႃႇထိုဝ်မႃးယူႇ လူင်ႁဵၼ်းပုတ်ႉထၵႃႇယႃႇၼၼ်ႉ။ ၵူၼ်းၵေႃႉၼၼ်ႉ ႁဝ်းထၢင်ႇဝႃႈ ဢမ်ႇၶဝ်ႈတၢင်းတိုဝ်းသင်ယဝ်ႉၼႆ သမ်ႉၶဝ်ႈတၢင်းတိုဝ်းၼင်ႇၵဝ်ႇ၊ ၵႂႃႇၶဝ်ႈတၢင်းတိုဝ်းတီႈလႂ်ၼႆ ၵႂႃႇၶဝ်ႈတၢင်းတိုဝ်းတီႈၵူၼ်းမိူၵ်ႈ။ ၶဝ်ႈတၢင်းတိုဝ်းတီႈလႂ်ၵေႃႈ ၵူၼ်းမိူၵ်ႈ။ ပိူၼ်ႈသမ်ႉဢဝ်မၼ်းမႃးႁဵတ်းလိင်းဢေႈ၊ မႃးၼႄၵူၼ်းမိူင်း၊ ပေႃးပိူၼ်ႈမႃးသႂ်ႇပၼ်ငိုၼ်းလူႇငိုၼ်းတၢၼ်း တွၼ်ႈပၼ် ပိူၼ်ႈဢီးလူၵူၼ်းၶၢၼ်ၸႂ်ၼၼ်ႉႁေ ပိူၼ်ႈတွၼ်ႈပၼ်။ ၵူၼ်းၵေႃႉဢၼ်ႁဵတ်းသြႃႇမႃးၼႆႉ ဢဝ်မၼ်းမႃး သမ်ႉမႃးပွၼ်ႈၵိၼ်ပိတ်းၵိၼ်ၵၼ်ၼၼ်ႉ ႁဵတ်းၸိူင်ႉၼၼ်ၼၼ်ႉၼေႃႈ။ တွၼ်ႈၼၼ်ႉတႄႉ တၢင်းႁူႉၼမ်တၢင်းႁၼ်ၵႂၢင်ႈတႃၼိုင်ႈ။ ၵူၺ်းၵႃႈ ၵူၼ်းၵေႃႉဢၼ်ပုတ်းၶရုတ်ႉလူင်ၼၼ်ႉ ဢၼ်မီးမိုဝ်းၼၼ်ႉ ဢၼ်မီးတိၼ်ၼၼ်ႉ ၸွင်ႇမၼ်းလုမ်းလႃးတူဝ်လႆႈႁိုဝ်။ ဢမ်ႇလုမ်းလႃးတူဝ်လႆႈ။ လႆႈဢဝ်ပိူၼ်ႈလုမ်းလႃးပၼ် ၶႂ်ႈၵိၼ်ၼႆၵေႃႈ ပေႃးပိူၼ်ႈပွၼ်ႈပၼ်ၵေႃႈ ဢမ်ႇၸၢင်ႈၵိၼ်ႁေဢိတ်းယဝ်ႉ။ ၸဝ်ႈၶဝ်ဝူၼ်ႉတူၺ်း လူဝ်ႇဢဝ်သူပ်းၸုမ်ႇၵိၼ် ၸိူင်ႉသတ်းၵူၺ်းယဝ်ႉဝႃႈ။ တေဝႃႈဢဝ်သူပ်းၸုမ်ႇၵိၼ်ဢၼ်ၼႆႉ ႁႂ်ႈမၼ်းပေႃးသုၵ်းၵေႃႈ သမ်ႉဢမ်ႇပဵၼ်လႆႈယဝ်ႉဝႃႈၵမ်းၼႆႉ။ ၵႃႈလႆႈလူဝ်ႇၵူၼ်းၸွႆႈထႅမ်လုမ်းလႃး ႁဵတ်းဝႆႉၸိူင်ႉၼႆၵဝ်ႇၼၼ်ႉၵေႃႈ တွၼ်ႈၼၼ်ႉဝႆႉႁေ လွင်ႈမၼ်းမိုဝ်းပုတ်းၼၼ်ႉၵေႃႈ ဢၼ်ႁဝ်းလူဝ်ႇဝႃႈ ၵူၼ်းဢၼ်မိုဝ်းပုတ်းလူင်ၼင်ႇၼၼ်ၼၼ်ႉၼႃႇ ၶူမ်းဢိူဝ်ႈၼႆၵေႃႈ ဢမ်ႇၸၢင်ႈယၢႆး၊ တွင်ႉမႆႈဢိူဝ်ႈၼႆၵေႃႈ ဢမ်ႇၸၢင်ႈၵိၼ်၊ ၶႂ်ႈတႅမ်ႈလိၵ်ႈဢိူဝ်ႈၼႆၵေႃႈ ဢမ်ႇၸၢင်ႈတႅမ်ႈ၊ ၶႂ်ႈသိုပ်ႇၽူင်းလၢတ်ႈတေႃႇၵေႃႉၼၼ်ႉၵေႃႉၼႆႉဢိူဝ်ႈၼႆၵေႃႈ ဢမ်ႇၸၢင်ႈႁဵတ်းသေဢိတ်းယဝ်ႉ။ ႁဵတ်းသင်လႄႈ မၼ်းဢမ်ႇၸၢင်ႈႁဵတ်းလႃႇၼႆ မိုဝ်းပုတ်းဢႃႈ။ ႁဵတ်းသင်ၵေႃႈ မိုဝ်းပုတ်း။ ပေႃးဢမ်ႇမီးသတ်ႉထႃႇတြႃးၵေႃႈ ၵူၼ်းႁဝ်းၼိုင်ႈၵေႃႉၼႆႉ မိူၼ်ၵူၼ်းမိုဝ်းပုတ်း။ သီႇလၼႆၵေႃႈ ဢမ်ႇၸၢင်ႈပဵၼ်ၵမ်လႆႈ၊ တႃႇၼၼႆၵေႃႈ ဢမ်ႇၸၢင်ႈလူႇလႆႈ။ ၵမ်းၼႆႉ သမထ လွင်ႈၵျၢင်ႉတၢင်းၵမ်ၼႆၵေႃႈ ဢမ်ႇၵျၢင်ႉၵမ်လႆႈ၊ ဢမ်ႇႁဵတ်းသင်လႆႈႁေမဵဝ်း၊ ဢမ်ႇယုမ်ႇ ၵွပ်ႈပိူဝ်ႈဢမ်ႇမီးတၢင်းယုမ်ႇယမ်ၼၼ်ႉၼႃႇ။ ပေႃးဢမ်ႇမီးတၢင်းယုမ်ႇယမ်ၼၼ်ႉ ပေႃးၼႆၸိုင် ၵၢၼ်လီၵၢၼ်မျၢတ်ႈၵေႃႈ ဢမ်ႇၸၢင်ႈႁဵတ်းသင်ႁေမဵဝ်း၊ ဢမ်ႇၸၢင်ႈႁဵတ်းၵူၺ်းဢမ်ႇၵႃး ပေႃးႁဝ်းၸဝ်ႈၵေႃႈ ႁၼ်ပိူၼ်ႈႁဵတ်းလႆႈ သမ်ႉပႆသေ သွမ်းၸွမ်းပႃႈလင်ပိူၼ်ႈၼၼ်ႉၼႆ ၸၢင်ႈပဵၼ်ၵႂႃႇၸိူင်ႉၼၼ်ၼႆ ၵူၼ်းဢမ်ႇမီးသတ်ႉထႃႇတြႃး။ ပေႃးမီးသတ်ႉထႃႇတြႃးၵွၼ်ႇ ၸွင်ႇတေၸၢင်ႈႁဵတ်းသၢင်ႈႁၢင်ႈပွင် ၵၢၼ်လီၵုသူဝ်ႇ ႁဵတ်းၸိူင်ႉၼႆဢၼ်ၼၼ်ႉ။ ၵမ်းၼႆႉ မိူဝ်ႈလဵဝ်ၼႆႉ တၵႃႇၶဝ် ဢွၼ်ၵၼ်လုၵ်ႉဢဝ်တီႈမိူင်းၵိုင်ပုၼ်ႉၼႆႉ မႃးထိုင်ပၢင်လူင်ၼႆႉ မီးၶၢဝ်းတၢင်းလၢႆလၵ်းလႃႇ။ 56 လၵ်း ၼေႃႈ။ 56 လၵ်း။ ၵႃးမႃး 24 လမ်း ၸဝ်ႈမုၼ်ၸဝ်ႈၶဝ်ၸဝ်ႈ ပႃးမႃးၵဝ်ႈပႃး တၵႃႇပႃးမႃးပၢၵ်ႇပၢႆ ၸဝ်ႈၶဝ်လႆႈႁူႉၵၼ်ၼၼ်ႉၼႆႉ။ ဢၼ်ၼႆႉ ဢွၼ်ၵၼ်ပဵၼ်ၽုင်ပဵၼ်ၵႄႇ ပဵၼ်ယိတ်ႈပဵၼ်သၢႆသေလႄႈ မႃးၵၢပ်ႈလူႇၶဝ်ႈသွမ်း သြႃႇၸဝ်ႈသင်ႇၶႃႇၸဝ်ႈၶဝ်ၸဝ်ႈ ဢၼ်တိုၵ်ႉၽိုၵ်းၽွၼ်ႉသွၼ်ဢၢၼ်ႇလူင်ယူႇတီႈ တိုၵ်းသွၼ်လိၵ်ႈပိတၵၢတ်ႈလႄႈတင်းမူၺ်ႇတေႃႇသွင်တိူဝ်းၼႆႉ သင်ႇၶႃႇၸဝ်ႈ 800 ပၢႆၼႆႉ ဢီႈသင်သူၼ်းတၵႃႇၶဝ်မႃးလႃႇၼႆ ၸဝ်ႈသြႃႇဝႃႇလိင်ႇသူၼ်းမႃး တေဝႃႈၼႆ ပေႃးဢမ်ႇပႆႇႁူႉၵွၼ်ႇၼေႃႈ။ ၵမ်းၼႆႉ ၸဝ်ႈသြႃႇဝႃႇလိင်ႇၼၼ်ႉ ႁဝ်းထတ်းၵႂႃႇထတ်းမႃးတူၺ်းလႄႈ ၼႆႉပဵၼ်ၵွၵ်းႁူဝ် ၼႆႉပဵၼ်တူဝ် ၼႆႉပဵၼ်ၶႅၼ် ၼႆႉပဵၼ်တိၼ် ၼႆႉပဵၼ်မိုဝ်းၼႆ တေလႆႈႁၼ်ၵႂႃႇၸိူင်ႉၼၼ်ၵႃႈၼၼ်ႉလႄႈ။ ၵူၺ်းဢၼ်ၼႂ်းၼၼ်ႉ ဢၼ်မီးထႅင်ႈ လွၼ်ႉၵႅၼ်ႇထႅင်ႈဢၼ်ၼိုင်ႈၼႆႉ သတ်ႉထႃႇ ၵႃႈၼၼ်ႉမီးဝႆႉ တီႈမၢၵ်ႇ တီႈတူဝ်တႅင်ႈလူင်ၸဝ်ႈသြႃႇဝႃႇလိင်ႇၼၼ်ႉ မီးႁၢင်ႈၵေႃႈ သတ်ႉထႃႇ။ သတ်ႉထႃႇၼၼ်ႉ မၼ်းပဵၼ်ႁႅင်းၸႂ် ပလၼႆႉ။ ပေႃးမီးႁႅင်းၸႂ်ဢၼ်ၼၼ်ႉၼႆ ႁဵတ်းသင်ၵေႃႈလႆႈ၊ ၵျၢင်ႉၵမ်တေႃႇထိုင်ပဵၼ်ၽြႃးမၼ်းၵေႃႈလႆႈ ႁဵတ်းၸိူင်ႉၼႆၼၼ်ႉၼေႃႈ။ ပေႃးဢမ်ႇမီးသတ်ႉထႃႇၼႃႇ ဢမ်ႇပဵၼ်သင်လႆႈ ဢမ်ႇႁဵတ်းသင်လႆႈ၊ သမ်ႉၵႂႃႇဢမ်ႇႁဵတ်းၵၢၼ်လီၵူၺ်း ဢမ်ႇၵႃး သမ်ႉၵႂႃႇႁဵတ်းၵၢၼ်ဢမ်ႇလီ။ ၵွပ်ႈပိူဝ်ႈဢမ်ႇယုမ်ႇယမ်ၵၢၼ်လီယဝ်ႉလႄႈ သမ်ႉၵႂႃႇႁဵတ်းမႅၼ်ႈၵၢၼ်ဢမ်ႇလီ ႁဵတ်းၸိူင်ႉၼႆ။ ပေႃးၼၼ်ၵေႃႈ ဢၼ်သူၼ်းႁႂ်ႈတၵႃႇႁဝ်းၶဝ်မႃးၵႃႈၼႆႉၼိုင်ႈၼႆႉ ၽူႈတွႆႇႁွၵ်ႈမၼ်းတႄႉ ပဵၼ်ၸဝ်ႈသြႃႇဝႃႇလိင်ႇ သတ်ႉထႃႇမီးၵႃႈၼၼ်ႉဢွၼ်တၢင်း။ ၵႃႈတၵႃႇႁဝ်းၶဝ်ၸိူဝ်းဢၼ်မႃးၸိူဝ်းၼၼ်ႉၼႃႇ မီးသတ်ႉထႃႇ မီးၵူႈၵေႃႉယဝ်ႉဢႃႈ။ ၵွပ်ႈပိူဝ်ႈမီးသတ်ႉထႃႇလႄႈ ၸင်ႇၵွႆႈမႃးဝႃႈ ဢေႃႈ ဢၼ်ႁဝ်းတေၵႂႃႇလဵင်ႉၼႆႉ ၼိုင်ႈ ၵႂႃႇၸွႆႈထႅမ်ၸဝ်ႈသြႃႇၶဝ်ၸဝ်ႈ သင်ႇၶႃႇၶဝ်ၸဝ်ႈ ဢၼ်တိုၵ်ႉၽိုၵ်းၽွၼ်ႉသွၼ်ဢၢၼ်ႇ ၵၢၼ်လိၵ်ႈလၢႆးပၢႆပေႇ ထမ်းတြႃးပိတၵၢတ်ႈ ဢၼ်ပဵၼ်သတ်ႉထမ်ႇမႃႇ တြႃးၽူႈလီၵူၼ်းမျၢတ်ႈၼႆဝႃႈ ၸဝ်ႈသင်ႇၶႃႇ 700 ပၢႆပၢႆၼႆႉ လမ်ႇၸႂ်လမ်ႇၶေႃး ႁဵတ်းၵၢၼ်ဢၼ်ၼႆႉ ဢဝ်မိူဝ်ႈလဵဝ်ၼႆႉ။